ဢေႃႈၶႃႈ ဢွၼ်တၢင်းသုတ်း မႃးတီႈၾဵတ်ႉႁဝ်းၶႃႈ တဵၵ်းၵႃႈၼႆႉၶႃႈ။ ၶႃႈ ယဝ်ႉၵေႃႈ တဵၵ်းၵႃႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတၢင်းၼိူဝ်သုတ်းၼႆႉၶႃႈ။ တဵၵ်းတီႈၶေႃႈမုၼ်းတိတ်းတေႃႇၼႆႉၶႃႈ။ ဢၼ်ၼႆႉ မေးလ်ၶွင်ႁဝ်းၼႆႉၶႃႈၼေႃႈ။ ပေႃးမေးလ်ႁဝ်းၶဝ်ႈလႆႈၼႆႉ ႁဝ်းၵူႈလႆႈၶႃႈ။ ယဝ်ႉၵေႃႈ မႃးတီႈ google.com ၼႆႉၶႃႈ။ ၽိမ်းဝႃႈ ၾဵတ်ႉပုၵ်ႉ ၼႆႉၶႃႈၼေႃႈ။ တဵၵ်းတီႈၶဝ်ႈသူႇရပူပ်ႇၶႃႈ။ ၵမ်းၼႆႉ ႁဝ်းမႃးတဵၵ်းတီႈ ลืมรหัสผ่านใช่หรือไม่ ၼႆႉၶႃႈ။ ဢေႃႈၶႃႈ မေးလ်တီႈႁဝ်းၸုတ်ႇ ၶွင်ႁဝ်းမႃးၵႆႉ ႁဝ်းၵူတ်း ၵူတ်းၵႃႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းသႂ်ႇမေးလ်ၶွင်ႁဝ်းၶႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းၶူၼ်ႉႁႃၼႆႉၶႃႈ။ တဵၵ်းဢၼ်ၵႃႈတႂ်ႈၼႆႉၶႃႈ ลองวิธีอื่น ၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၶႃႈ မေးလ် ႁႂ်ႈသူင်ႇရႁတ်ႉၵႂႃႇတီႈမေးလ်ႁဝ်းၼႆႉၶႃႈၼေႃႈ။ ดำเนินการต่อ ၼႆႉၶႃႈ။ လႄႈ တေမီးရႁတ်ႉႁူၵ်းတူဝ် သူင်ႇမႃးၼႂ်းမေးလ်ႁဝ်းၼႆႉၶႃႈ။ ၵမ်းၼႆႉ ႁဝ်းၶဝ်ႈတူၺ်းၼႂ်းမေးလ်ႁဝ်းၶႃႈၼေႃႈ။ ဢေႃႈၶႃႈ တေပဵၼ်ဢၼ်ၼႆႉၼႆႉၶႃႈၼေႃႈ။ ႁဝ်းၵူတ်းၶဝ်ႈမႃးၶႃႈ။ ၵူတ်းၶဝ်ႈမႃးၵေႃႈ ၶွပ်ႉပီႇ ရႁတ်ႉတီႈၶဝ်သူင်ႇမႃးၼႆႉၶႃႈၼႃႇ ႁူၵ်းတူဝ်ၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၵႂႃႇတီႈၼႃႈမႃးၵႆႉၶႃႈၼေႃႈ တီႈႁဝ်းတင်ႈၶႃႈဝႆႉၶႃႈ။ ယဝ်ႉၵေႃႈ ဝၢင်းၼႆႉၶႃႈၼေႃႈ ပဵတ်ႉၼႆႉၶႃႈ။ လႄႈၵေႃႈ ดำเนินการต่อ ၶႃႈ။ ဢၼ်ၼၼ်ႉၵေႃႈ ယဝ်ႉၼႆႉၶႃႈၼေႃႈ ႁႂ်ႈႁဝ်းသႂ်ႇရႁတ်ႉၽၢၼ်ႇမႂ်ႇၼႆႉၶႃႈ။ ၶႃႈၵေႃႈ တေသႂ်ႇဝႃႈ YYOD ၼႆႉၶႃႈၼေႃႈ 2529 ဢႅတ်ႉ ၼႆႉၶႃႈၼႃႇ။ ယဝ်ႉၵေႃႈ ၵူတ်း ถัดไป ၼႆႉၶႃႈၼေႃႈ။ ဢေႃႈၶႃႈ လွၵ်းၼႆႉၵေႃႈ လႅဝ်ၼႆႉၶႃႈၼေႃႈ။ ႁဝ်းၵေႃႈ သႂ်ႇရႁတ်ႉၽၢၼ်ႇမႂ်ႇႁဝ်းၶႃႈ။